ပီၼႃႈပဵၼ်ပီမႃႉ ပီ 2026 ပီမႃႉၾႆး ပီမႃႉဢၼ်မီးႁႅင်းယႂ်ႇၼမ်။ ယွၼ်းႁႂ်ႈပီႈၼွင်ႉၶဝ်ၵေႃႈ မီးႁႅင်းယႂ်ႇၼမ်မိူၼ်မႃႉၵူၺ်း ဢမ်ႇၸႂ်ႈႁႅင်းတေႃးသႃႉလႄႈလေႃးၽႃႉၶႃႈ။ ပဵၼ်ႁႅင်းတူဝ်ႁႅင်းၸႂ် ဢၼ်တႃႇတေသိုပ်ႇႁဵတ်းၼႃႈၵၢၼ်ၵႂႃႇ ဝၼ်းမိူဝ်းၼႃႈၼၼ်ႉၶႃႈ။ လၢႆၵေႃႉတေပႆႇပွင်ႇၸႂ်ဝႃႈ ပီသတ်းပဵၼ်သင်လႄႈ မီးၸိုဝ်ႈပဵၼ်မႃႉ ၵႆႇ မူ မႃ။ ဢေႃႈၶႃႈ ပေႃးၶႂ်ႈႁူႉၼႆ ယႃႇလိုမ်းထွမ်ႇဝီႇတီႇဢူဝ်ႇၼႆႉႁႂ်ႈသုတ်းသေၵမ်းၶႃႈ။ မီးယူႇပွၵ်ႈၼိုင်ႈ မိူဝ်ႈပူၼ်ႉမႃးလၢႆႁဵင်သႅၼ်ပီယဝ်ႉ မီးၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းမိူင်းၽီ တူၺ်းမႃး လႆႈႁၼ်တီႈမိူင်းၵူၼ်း လူၺ်ႈလွင်ႈမႆႈၸႂ်တႃႇၵူၼ်း။ ထိုင်တီႈၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းမိူင်းၽီ လႆႈၽၢင်ႉႁၼ်မႅၼ်ႈဝႃႈ ၵူၼ်းပႆႇမီးလၢႆးၼပ်ႉပီ ၸွင်ႇဝူၼ်ႉဝႃႈ တေပဵၼ်လွင်ႈလီ သင်ပၼ်ႁႂ်ႈလႆႈမီးလၢႆးၼပ်ႉပီပၼ် ၵူၼ်းႁႂ်ႈလႆႈႁူႉၸၵ်းၼပ်ႉၶၢဝ်းယၢမ်း ၵူၺ်းပႆႇႁူႉဝႃႈ တေႁွင်ႉၸိုဝ်ႈပီဝႃႈၸိူင်ႉႁိုဝ်။ ထိုင်တီႈၶုၼ်ႁေႃၶမ်းမိူင်းၽီ လႆႈၽၢင်ႉႁၼ်သတ်းပႃႇယႂ်ႇလဵၵ်ႉ တီႈၼိူဝ်ၼင်လိၼ်မိူင်းၵူၼ်း။ ၸဝ်ႈၶုၼ်ႁေႃၶမ်းမိူင်းၽီ ၸွင်ႇဝူၼ်ႉၶိုၼ်ႈမႃးလႆႈဝႃႈ ပႆႇမီးၸိုဝ်ႈပဵၼ်ၸိုဝ်ႈသတ်း ယဝ်ႉႁွင်ႉပဵၼ်ၸိုဝ်ႈပီၼၼ်ႉ ပဵၼ်ပီဢၼ်မီးၸိုဝ်ႈပဵၼ်သတ်း။ ၸဝ်ႈၶုၼ်ၽီ ဢမ်ႇထိူင်းၼႅတ်ႈလူင်းမႃးတီႈမိူင်းၽီ ၵႂႃႇၼႂ်းပႃႇ ယဝ်ႉပိုၼ်ၽၢဝ်ႇပၼ်သတ်းတင်းလၢႆ မႃးႁူမ်ႈၵၼ် ၶေႉၶဵင်ႇၶၢမ်ႈမႄႈၼမ်ႉဢၼ်ၵႂၢင်ႈယႂ်ႇလႄႈၸႅဝ်ႈ။ သင်သတ်းတူဝ်လႂ်ၶဝ်ႈမႃးႁႃၸဝ်ႈ လႆႈဢွၼ်တၢင်းတေထုၵ်ႇလိူၵ်ႈႁႂ်ႈပဵၼ်ၸိုဝ်ႈဢွၼ်တၢင်း ၼႂ်း 12 ပီ ၸွမ်းပီၶႄႇ။ သတ်းပႃႇတင်းလၢႆ ပႃးၵၼ်တိုၼ်ႇတဵၼ်ႈယိၼ်းၸူမ်းတႄႉတႄႉ။ မိူဝ်ႈႁူႉၶၢဝ်ႇ ၸုမ်းၶဝ်ၵေႃႈ ႁၢင်ႈႁႅၼ်းတူဝ်ၸႂ် ၼႅတ်ႈဢွၵ်ႇၶၢဝ်းတၢင်း ၶၢမ်ႈမႄႈၼမ်ႉၵၼ် လႄႈ ၼႂ်းၸုမ်းသတ်းပႃႇၼႆႉၵေႃႈ ယင်းမီးမႅဝ်းလႄႈၼူ ဢၼ်ပဵၼ်ဢူၺ်းလီၵၼ်လႄႈ ၶဝ်တင်းသွင် တိုၵ်ႉဢုပ်ႇဢူဝ်း လူၺ်ႈလွင်ႈမႆႈၸႂ်ဝႃႈ သတ်းလဵၵ်ႉၼွႆႉမိူၼ်ၸုမ်းႁဝ်း တေၶၢမ်ႈမႄႈၼမ်ႉယႂ်ႇ ႁႂ်ႈလႆႈၶိုတ်းၶၢဝ်းယၢမ်းလႆႈၸိူင်ႉႁိုဝ်။ ဢူၺ်းလီတင်းသွင် ဝူၼ်ႉၵၼ်ယူႇၵမ်းၼိုင်ႈ ၶဝ်ၵေႃႈဝူၼ်ႉလႆႈ ၸဝ်ႈဝူဝ်းၶိုၼ်ႈမႃး။ မႅဝ်းလႄႈၼူ ၼႅတ်ႈဢွၵ်ႇၶၢဝ်းတၢင်း ၵႂႃႇႁႃဢူၺ်းၵေႃႉဝူဝ်း ယဝ်ႉဢုပ်ႇဢူဝ်း ယွၼ်းပိုင်ႈဢိင် ၶီႇလင်ဝူဝ်း ဢွၵ်ႇၶၢဝ်းတၢင်း ၶၢမ်ႈမႄႈၼမ်ႉၵႂႃႇၸွမ်း။ ဝူဝ်းဢၼ်ၸႂ်လီလႄႈ ၵႅၼ်ႇၶႅင်တႄႉတႄႉၵေႃႈ ႁၼ်ဝႃႈ ဢူၺ်းလီတင်းသွင်ၵေႃႉ တူဝ်လဵၵ်ႉဢိတ်းဢွၼ်ႇၵူၺ်း တေဢမ်ႇမီးပၼ်ႁႃသင် သင်ပၼ်ၶီႇလင်ၵႂႃႇၸွမ်းၸဝ်ႈဝူဝ်း။ ၸဝ်ႈဝူဝ်းၼႅတ်ႈဢွၵ်ႇၶၢဝ်းတၢင်း ၶၢမ်ႈမႄႈၼမ်ႉယႂ်ႇၸဵမ်ၸဝ်ႉ မိူဝ်ႈမိူင်းပႆႇလႅင်း ပုၼ်ႈတႃႇတေၵႂႃႇထိုင်ဢွၼ်တၢင်းဢူၺ်းၵေႃႉ လူၺ်ႈမီးၸဝ်ႈၼူလႄႈၸဝ်ႈမႅဝ်း ၶီႇလင်ၵႂႃႇၸွမ်း။ ယွၼ်ႉၸဝ်ႈၼူလႄႈမႅဝ်း မီးၽႅၼ်ၵၢၼ်ဝႆႉဝႃႈ သင်ၸဝ်ႈဝူဝ်းၶၢမ်ႈမႄႈၼမ်ႉထိုင်ၽင်ႇယဝ်ႉ ၶဝ်တင်းသွင်တေၼႅတ်ႈလႅၼ်ႈတတ်းၼႃႈဢွၼ်တၢင်းၸဝ်ႈဝူဝ်းဝႃႈၼႆ။ တေလႅၼ်ႈၵႂႃႇႁႃၸဝ်ႈၶုၼ်ႁေႃၶမ်းမိူင်းၽီ ဢွၼ်တၢင်းပိူၼ်ႈႁႂ်ႈလႆႈ လႄႈတင်းသၢမ် ၶၢမ်ႈမႄႈၼမ်ႉဢၼ်ၸမ်တေထိုင်ထႅင်ႈၽင်ႇၼိုင်ႈယဝ်ႉ ၸဝ်ႈၼူဢၼ်ၶႂ်ႈပဵၼ်ထီႉၼိုင်ႈတႄႉတႄႉၵေႃႈ ၼႅတ်ႈဝူၼ်ႉၽႅၼ်ၵၢၼ် တႃႇတေႁၵ်းလင်ဢူၺ်းၵေႃႉမၼ်း လႆႈၸႂ်ႉၶၢဝ်းယၢမ်းဢၼ်ၸဝ်ႈမႅဝ်းဢမ်ႇတၼ်းၽၢင်ႉတူဝ် ၸႂ်ႉမိုဝ်းလဵၵ်ႉလဵၵ်ႉၶွင်မၼ်း ဢီးၸဝ်ႈမႅဝ်းတူၵ်းမႄႈၼမ်ႉ။ ၸဝ်ႈမႅဝ်းတူၵ်းၸႂ်တႄႉတႄႉ ဢမ်ႇတၼ်းႁူႉတူဝ်သေဢိတ်း မၼ်းၵေႃႈထုၵ်ႇသၢႆၼမ်ႉပတ်ႉၵႂႃႇၵႆတႄႉ လႄႈဝၢႆးသေၼၼ်ႉဢမ်ႇႁိုင် ၸဝ်ႈဝူဝ်းၵေႃႈလႆႈၵႂႃႇထိုင်ထႅင်ႈၽင်ႇၼိုင်ႈၶွင်မႄႈၼမ်ႉၶႅမ်ႉလႅပ်ႈ။ မိူဝ်ႈၸဝ်ႈဝူဝ်းတိုၵ်ႉတေပႆၵႂႃႇၸူးၸဝ်ႈၶုၼ်ႁေႃၶမ်းမိူင်းၽီ ပဵၼ်တူဝ်ဢွၼ်တၢင်းသုတ်း ၸဝ်ႈၼူဢၼ်သႅပ်ႇၵေႃႈ ၸႂ်ႉတိုဝ်ႉတၢင်းလီ ၼႅတ်ႈလႅၼ်ႈတတ်းၼႃႈၸဝ်ႈဝူဝ်းၵႂႃႇဢွၼ်တၢင်း လႅၼ်ႈၵႂႃႇၸူးၶုၼ်ႁေႃၶမ်းမိူင်းၽီ။ ၸဝ်ႈၸွင်ႇလႆႈပဵၼ်သတ်းတူဝ်ဢွၼ်တၢင်းသုတ်း ၸဝ်ႈၼူၸွင်ႇလႆႈပဵၼ်ပီဢွၼ်တၢင်းသုတ်း လႄႈၸဝ်ႈဝူဝ်းထိုင်တေထုၵ်ႇဢူၺ်းၵေႃႉလႅၼ်ႈတတ်းၼႃႈၵႂႃႇဢွၼ်တၢင်း မၼ်းၵေႃႈဢမ်ႇငိၼ်းႁူႉၸဵပ်းၸႂ်သင် ယွမ်းႁပ်ႉထီႉသွင်လူၺ်ႈလီ လႄႈသတ်းၶေႉၶဵင်ႇၶၢမ်ႈမႄႈၼမ်ႉလႆႈမႃး ၵေႃႈပဵၼ်ၸဝ်ႈသိူဝ်ဢၼ်ၶတ်းၸႂ်လႄႈသိုဝ်ႈယူဝ်းၶွင်မၼ်းၼၼ်ႉ ၵူၺ်းႁဵတ်းႁႂ်ႈၸဝ်ႈသိူဝ်လႆႈထီႉသၢမ် ဝၢႆးသေၸဝ်ႈဝူဝ်းယဝ်ႉ။ တႃႈလဵဝ်ၼႂ်းမႄႈၼမ်ႉၵေႃႈမီးပၢင်တၢႆးတူဝ်လဵၵ်ႉလဵၵ်ႉတူဝ်ၼိုင်ႈ တိုၵ်ႉဝႅၼ်ၵျွၵ်း တီႈၼိူဝ်မၢၵ်ႇႁိၼ်သေ ၶၢမ်ႈမႄႈၼမ်ႉၸွမ်းမႄႈၼမ်ႉၵူၺ်း။ ပေႃးမၼ်းၶၢမ်ႈမႃးထိုင်ၵၢင်မႄႈၼမ်ႉယဝ်ႉ ဢမ်ႇမီးမၢၵ်ႇႁိၼ်ႁႂ်ႈမၼ်းဝႅၼ်ၸွၵ်းၶၢမ်ႈၵႂႃႇလႆႈထႅင်ႈ ယဝ်ႉၵေႃႈလႆႈမီးပွတ်းမႆႉလႆလူင်းမႃးဢဝ်လီလီ။ ၸဝ်ႈပၢင်တၢႆး လႆႈၼႅတ်ႈဝႅၼ်ၸွၵ်း ၵွပ်ႈသႂ်ႇၵမ်းလဵဝ် ၵွပ်ႈသႂ်ႇပွတ်းမႆႉၼၼ်ႉဢဝ်ဝႆႉ လူၺ်ႈဢမ်ႇႁူႉဝႃႈ ၸွင်ႇမၼ်းတေပႃးၶၢမ်ႈမႄႈၼမ်ႉလႆႈထိုင်ၽင်ႇ။ ၵူၺ်းပွတ်းမႆႉၼၼ်ႉ မၼ်းၵေႃႈၵႂႃႇၸွမ်းႁႅင်းၼမ်ႉ ယဝ်ႉၵေႃႈထိုင်ၽင်ႇလႆႈလီဢၢမ်းတႄႉ။ ၶုၼ်ႁေႃၶမ်းမိူင်းၽီ ၸင်ႇပၼ်ထီႉသီႇၸဝ်ႈပၢင်တၢႆးၵႂႃႇ။ လွင်ႈတႄႉယဝ်ႉ ဢၼ်ပွတ်းမႆႉပႃးၸဝ်ႈပၢင်တၢႆး မႃးၸွမ်းႁႅင်းၼမ်ႉၼၼ်ႉ ပဵၼ်ယွၼ်ႉၸဝ်ႈၼၵႃးမိူင်းၽီ ပဵၼ်သတ်းမဵဝ်းလဵဝ် ဢၼ်မိၼ်ၶၢမ်ႈမႄႈၼမ်ႉ မႃးႁႃၶုၼ်ႁေႃၶမ်းလႆႈၵမ်းသိုဝ်ႈ။ ၸဝ်ႈၼၵႃးတေမိၼ်မႃးႁႃၶုၼ်ႁေႃၶမ်းလႆႈၵမ်းလဵဝ်လႄႈ ပဵၼ်သင်လႆႈထီႉႁႃႈၵႂႃႇ။ ၶုၼ်ႁေႃၶမ်းလႄႈ သတ်းၵူႈမဵဝ်း ပႃးၵၼ်ထၢင်ႇပိူင်ႈဝႃႈ ပဵၼ်သင်ၸဝ်ႈၼၵႃးဢမ်ႇလႆႈထီႉၼိုင်ႈ။ တီႈတႄႉ ၸဝ်ႈၼၵႃးထုၵ်ႇလီပဵၼ်ထီႉၼိုင်ႈ ပဵၼ်သင်လႄႈထိုင်။ ၸဝ်ႈၼၵႃးပၼ်လွင်ႈတၢင်းဝႃႈ မၼ်းၸဝ်ႈလႆႈၵိုတ်းပွတ်းတၢင်း ပုၼ်ႈတႃႇတေႁဵတ်းၽူၼ်ပၼ်ၵူၼ်းလႄႈ ၽိူဝ်ႇမႃးထိုင်ၸွမ်းတၢင်း လႆႈႁၼ်ၸဝ်ႈပၢင်တၢႆးၵွပ်ႈပွတ်းမႆႉယူႇ ဢၼ်လႆၵႂႃႇၸွမ်းႁႅင်းၼမ်ႉ။ ၶဝ်လၵ်ႉပဝ်ႇလူမ်းလွႆးလွႆး ႁႂ်ႈပွတ်းမႆႉလႆၵႂႃႇၸွမ်းထိုင်ၽင်ႇ။ သတ်းၵူႈၸိူဝ်းဢၼ်လႆႈထွမ်ႇၵေႃႈ ပႃးၵၼ်တူပ်းမိုဝ်းယုၵ်ႉယွင်ႈၸဝ်ႈၼၵႃး။ ယဝ်ႉၼႂ်းၶၢဝ်းယၢမ်းလဵဝ်ၵၼ် သတ်းဢၼ်ၶၢမ်ႈထိုင်ၽင်ႇၶွင်မႄႈၼမ်ႉထႅင်ႈတူဝ်ၼိုင်ႈၵေႃႈ ပဵၼ်ၸဝ်ႈမႃႉ။ ယဝ်ႉသတ်းၵူႈတူဝ်ဢၼ်ယူႇတီႈၼၼ်ႈၵေႃႈ လၢမ်းဝႃႈ ၸဝ်ႈမႃႉတေလႆႈထီႉႁူၵ်း။ ယဝ်ႉယူႇလီလီၵေႃႈ မီးငူးတူဝ်လဵၵ်ႉလဵၵ်ႉတူဝ်ၼိုင်ႈ လိူၼ်ႈမႃးၸွမ်းတိၼ်ၸဝ်ႈမႃႉ ႁဵတ်းႁႂ်ႈၸဝ်ႈမႃႉတူၵ်းၸႂ်ဝႅၼ်ၸွၵ်းႁူၼ်လင်လႄႈ သုမ်းထီႉႁူၵ်းပၼ်ၸဝ်ႈငူး ယဝ်ႉလႆႈထီႉၸဵတ်းတႅၼ်း။ ၵူၺ်းလွင်ႈၶေႉၶဵင်ႇပႄႇယဝ်ႉၼၼ်ႉၵူၺ်း ဢၼ်ပူၼ်ႉမႃး ႁဝ်းလႆႈႁၼ် သတ်းၵူႈတူဝ် တၢင်ႇမႃးၽႂ်မႃးမၼ်း မၢင်ၸုမ်းၵေႃႈဢမ်ႇသိုဝ်ႈယူဝ်းတေႃႇၵၼ်ၵူၺ်း။ လိုၼ်းသုတ်း ၶုၼ်ႁေႃၶမ်းလႆႈႁၼ်မႃးတီႈၵႆဝႃႈ တႃလဵဝ်တိုၵ်ႉမီးပေႉလမ်းၼိုင်ႈ ဢၼ်မီးပေႉၵႆႇ ယဝ်ႉၵေႃႈလိင်း ယဝ်ႉၵေႃႈၽၢႆးပေႉၶဝ်ႈမႃးလွႆးလွႆး ၶိုၼ်ႈၽင်ႇမႃးၽွမ်ႉၵၼ်ယဝ်ႉ။ သတ်းတင်းသၢမ်တူဝ်ၼႆႉၵေႃႈ ႁူမ်ႈမိုဝ်းႁူမ်ႈၸႂ်ၵၼ် လူၺ်ႈမီးၸဝ်ႈၵႆႇပဵၼ်ၽူႈထူပ်းပေႉ ၸဝ်ႈပေႉပဵၼ်ၽူႈၼႄတၢင်း ယဝ်ႉၵေႃႈၸဝ်ႈလိင်းပဵၼ်ၽူႈၽၢႆးပေႉ ပႃးၵူႈၵေႃႉ မႃးၶိုၼ်ႈၽင်ႇထိုင်ႁေႃ ၶုၼ်ႁေႃၶမ်းလႆႈၸႂ်လွင်ႈႁဵတ်းၵၢၼ် ပဵၼ်ၸုမ်းသတ်းတင်းသၢမ်တႄႉ ၶဝ်လႆႈတတ်းသိၼ်ၸႂ်ပၼ် ၸဝ်ႈပေႉလႆႈထီႉပႅတ်ႇ လိင်းပဵၼ်ထီႉၵဝ်ႈ ယဝ်ႉၵေႃႈၵႆႇပဵၼ်ထီႉ 10။ ဝၢႆးသေၼၼ်ႉၵေႃႈ ႁိမ်းၽင်ႇမႄႈၼမ်ႉၵေႃႈ လႆႈမီးၸဝ်ႈမႃပႆၶိုၼ်ႈမႃး ၵူႈၵေႃႉထၢင်ႇပိူင်ႈဝႃႈ ပဵၼ်မႃဢၼ်လုၺ်းၼမ်ႉၵႅတ်ႇၶႅၼ်ႇ ပဵၼ်သင်ႁွတ်ႈမႃးထိုင်။ ၸဝ်ႈမႃပၼ်လွင်ႈတၢင်းဝႃႈ တူဝ်ၵဝ်ႇဢမ်ႇလႆႈဢၢပ်ႇၼမ်ႉမႃးႁိုင်ယဝ်ႉ မိူဝ်ႈလႆႈထူပ်းၼမ်ႉသႂ် မၼ်းၵေႃႈဝႄႉဢၢပ်ႇၼမ်ႉလဵၼ်ႈၼမ်ႉ မီးတၢင်းသိူဝ်း ၸင်ႇၵွႆႈလုၺ်းၼမ်ႉမႃးႁႃၶုၼ်ႁေႃၶမ်းလွႆးလွႆး။ မိူဝ်ႈၸဝ်ႈမႃလႆႈထီႉ 11 ၵႂႃႇယဝ်ႉ ၶုၼ်ႁေႃၶမ်းၵေႃႈမွင်းပႂ်ႉသတ်းတူဝ်လိုၼ်းသုတ်းဝႃႈ တေပဵၼ်ၽႂ် ၵူၺ်းပႂ်ႉယဝ်ႉပႂ်ႉထႅင်ႈ ထိုင်ၸမ်ဝၼ်းတူၵ်းလိၼ် ၵေႃႈဢမ်ႇမီးသၢႆငၢႆသတ်းထီႉ 12။ ၶုၼ်ႁေႃၶမ်းမူတ်းတၢင်းမုင်ႈမွင်းယဝ်ႉ တေၶိုၼ်းပွၵ်ႈမိူဝ်းမိူင်းၽီယူႇ။ ၵူၺ်းလိုၼ်းသုတ်းၵေႃႈမီးၸဝ်ႈမူလုၺ်းၼမ်ႉမႃးထိုင်တီႈ ပႃးတင်းလွင်ႈႁိူဝ်ႉ။ ၶုၼ်ႁေႃၶမ်းမဝ်ၸႂ်တႄႉ ယဝ်ႉဢဝ်ထီႉ 12 ပၼ်ၸဝ်ႈမူ ယဝ်ႉလႆႈထၢမ်မၼ်းဝႃႈ ပဵၼ်သင်လႆႈတူၺ်းမူပေႉၼႅတ်ႈတၢၼ်ႇၼႆႉ ယဝ်ႉၵေႃႈႁိူဝ်ႉတၢၼ်ႇၼႆႉ။ ၸဝ်ႈမူလႆႈတွပ်ႇဝႃႈ တူဝ်ၵဝ်ႇၵိုတ်းၵိၼ်ၶဝ်ႈၸဝ်ႉ ယဝ်ႉၵေႃႈၵိၼ်ၶဝ်ႈၵၢင်ဝၼ်း ယဝ်ႉၵေႃႈၵိၼ်တၢင်းၵိၼ်ၸွမ်းတၢင်း ၵေႃႈလႆႈၶႂ်ႈၼွၼ်း လႆႈလိုမ်းသေလပ်းၵႂႃႇ ၵေႃႈလႆႈႁဵတ်းႁႂ်ႈၼႅတ်ႈဢွၵ်ႇၶၢဝ်းတၢင်းမႃး ႁႂ်ႈလႆႈၵိုတ်းတၼ်းၶၢဝ်းယၢမ်းၼႆႉ။ ၵွပ်ႈၼၼ်လႆႈႁိူဝ်ႉ လႄႈမႃးတူၺ်းၸဝ်ႈမႅဝ်း ဢၼ်ထုၵ်ႇၼူဢီးတူၵ်းၼမ်ႉ လီဢီးလူၸဝ်ႈမႅဝ်း လႆႈလႆၵႂႃႇၸွမ်းသၢႆမႄႈၼမ်ႉ ထိုင်ထႅင်ႈၽင်ႇၼိုင်ႈ ဢၼ်ၵႆၵၼ်တင်း ၶုၼ်ႁေႃၶမ်း ဢမ်ႇၸၢင်ႈၵႂႃႇႁႃၶုၼ်ႁေႃၶမ်း လႆႈၶိုတ်းၶၢဝ်းယၢမ်း ၵေႃႈလႆႈပဵၼ်လွင်ႈတၢင်းႁဵတ်းႁႂ်ႈၸဝ်ႈမႅဝ်း ဢမ်ႇလႆႈယူႇၼႂ်း 12 ၼၵ်ႉၵသတ်ႉ ႁိုဝ်ပီၶႄႇ ဢၼ်မီးၸိုဝ်ႈပဵၼ်သတ်း ၵေႃႈလႆႈယဵၼ်းပဵၼ် ၽူႈၶဵမ်လမ်းယွပ်းၼူမႃးထိုင်ၵၢပ်ႈမိူဝ်ႈလဵဝ် မိူၼ်ၵူႈဝၼ်းၼႆႉၶႃႈ။ ယဝ်ႉၵေႃႈ တင်းမူတ်းၼႆႉပဵၼ် 12 ၼၵ်ႉၵသတ်ႉ ႁိုဝ်ပီ ဢၼ်မီးၸိုဝ်ႈပဵၼ်သတ်း။ ယဝ်ႉၵေႃႈ ထွမ်ႇႁႂ်ႈသုတ်းၶႃႈဝႃႈ တူဝ်ၵဝ်ႇၵိူတ်ႇပီသင် လႄႈ ၵိုင်ႇတၢၼ်ႇၵူပ်ႉၵူႈၸွမ်း ၵူၼ်းၵိူတ်ႇပီသင် ၸင်ႇၵွႆႈမီးၽွၼ်းလီ။ တီႈၼႆႈ ႁဝ်းၶႃႈတေယူႇတီႈၵူၼ်းၸၢႆးသေ လၢတ်ႈၵႂႃႇၵမ်းပီပီ ႁႂ်ႈမၼ်းပေႃးၸေးၵူႈပီ ထွမ်ႇလီလီၶႃႈ။ ၵူၼ်းၸၢႆးသင်ၵိူတ်ႇပီၼူ ပေႃးလႆႈၵူပ်ႉၵူႈၸွမ်းၼၢင်းယိင်းဢၼ်ၵိူတ်ႇပီၼူ ပေႃးၵူပ်ႉၵူႈမီးၼႃႈႁိူၼ်းယူႇၵိၼ်ၵၼ်ယဝ်ႉ တေဢမ်ႇပေႃးၵႃႈႁိုဝ် တေလႆႈႁိူဝ်ႉၸွမ်းလွင်ႈႁဵတ်းႁႃၵိၼ်။ ပီၼူၵူၼ်းၸၢႆးလႄႈပီဝူဝ်းၼၢင်းယိင်း တေလီပၢၼ်ၵၢင် တေလႆႈယဵၼ်ႉၵၼ်ႈၸႂ်လႄႈႁိူဝ်ႉဢိတ်းဢွၼ်ႇ။ ပီၼူၵူၼ်းၸၢႆးလႄႈပီသိူဝ်ၼၢင်းယိင်းၵေႃႈတေလီၵၢင်ၵၢင် တေလႆႈႁိူဝ်ႉ တေလႆႈမေႃၸူႉဢွမ်တွမ်ငိုၼ်း ၸင်ႇၵွႆႈမီးၵိၼ်မီးၸႂ်ႉ။ ပီၼူၵူၼ်းၸၢႆးလႄႈပီပၢင်တၢႆးၼၢင်းယိင်း တေပဵၼ်ၽူႈသထေး ပဵၼ်ၵူႈဢၼ်လီတႄႉၶႃႈ။ ၸၢတ်ႈပၢၼ်တေမၼ်ႈၵိုမ်း တေလႆႈႁပ်ႉဢမ်ႇမူၺ်ႇ။ ပီၼူၵူၼ်းၸၢႆးလႄႈပီၼၵႃးၼၢင်းယိင်း လီပၢၼ်ၵၢင် တေလႆႈၵႆႉႁဵတ်းၵၢၼ်မိူၼ်ၵၼ်လႄႈ မေႃပႅင်းၵိၼ်ပႅင်းၸၢႆႇၶႅၼ်ႇၶႅၼ်ႇ ၼႃႈႁိူၼ်းၸင်ႇၵွႆႈယူႇလွတ်ႈ။ ပီၼူၵူၼ်းၸၢႆးလႄႈပီငူးၼၢင်းယိင်း လီပၢၼ်ၵၢင် တေဢိုတ်းဢတ်း တေဢိုတ်းဢတ်းၸႂ် တုၵ်ႉၶၸႂ် မေးတေပေႉၵိၼ်ၽူဝ်။ ပီၼူၵူၼ်းၸၢႆးလႄႈပီမႃႉၼၢင်းယိင်း တေလႆႈပဵၼ်ၽူႈမၢၵ်ႈမီး ပဵၼ်ၵူၼ်းဢၼ်လီတႄႉၶႃႈ။ ပဵၼ်ၵူႈဢၼ်လီ ၸၢတ်ႈပၢၼ်မၼ်ႈၵိုမ်း တေလႆႈႁပ်ႉဢမ်ႇမူၺ်ႇ။ ပီၼူၽူႈၸၢႆးလႄႈပီပႄႉၼၢင်းယိင်း တေလီပၢၼ်ၵၢင် တေႁဵတ်းၼႃႈၵၢၼ်ၵႃႉၶၢႆၸင်ႇၵွႆႈလီ။ ပီၼူၵူၼ်းၸၢႆးလႄႈပီလိင်းၼၢင်းယိင်း လီပၢၼ်ၵၢင် သင်ႁဵတ်းၼႃႈၵၢၼ်တီႈလုမ်း တေၶိုၼ်ႈယႂ်ႇလႆႈ။ ပီၼူၵူၼ်းၸၢႆးလႄႈပီၵႆႇၼၢင်းယိင်း ပေႃးႁဵတ်းၼႃႈၵၢၼ်တီႈလုမ်း ၸင်ႇတေမီးၽွၼ်း လႄႈၸင်ႇတေပဵၼ်ၽူႈဢွၼ်ႁူဝ်ပိူၼ်ႈလႆႈ။ ပီၼူၵူၼ်းၸၢႆးလႄႈပီမႃၼၢင်းယိင်း လီတႄႉၶႃႈ။ တေမီးၽူႈယႂ်ႇတူၺ်းထိုင် ၸၢတ်ႈပၢၼ်တေမၼ်ႈၵိုမ်း ဢမ်ႇမီးလွင်ႈမႆႈၸႂ်။ ပီၼူၵူၼ်းၸၢႆးလႄႈပီမူၼၢင်းယိင်း လီတႄႉၶႃႈ။ တေႁဵတ်းၼႃႈၵၢၼ်သင်ၵေႃႈၶိုၼ်ႈယႂ်ႇ လႄႈမီးငိုၼ်းၶမ်းတင်းၼမ်။ သွင် ၵူၼ်းၵိူတ်ႇပီဝူဝ်း။ ၵူၼ်းၸၢႆးဢၼ်ၵိူတ်ႇပီဝူဝ်း လႄႈ ၼၢင်းယိင်းဢၼ်ၵိူတ်ႇပီၼူ ပေႃးၵူပ်ႉၵူႈၸွမ်းၵၼ်ယဝ်ႉ ၸင်ႇၵွႆႈၶၢႆႉၵႂႃႇယူႇတၢင်ႇတီႈ တေၶိုၼ်ႈယႂ်ႇလႆႈ။ ၵူၼ်းၵိူတ်ႇပီဝူဝ်း ၵူၼ်းၸၢႆး လႄႈ ၼၢင်းယိင်းဢၼ်ၵိူတ်ႇပီဝူဝ်း တေလီပၢၼ်ၵၢင် ၼႂ်းၸၢတ်ႈပၢၼ် တေထူပ်းၵူၼ်းၸွႆႈထႅမ်လီ လႄႈ တၢင်းသိူဝ်းၵျေႃႇၸႂ်။ ပီဝူဝ်းၵူၼ်းၸၢႆး လႄႈ ပီသိူဝ်ၼၢင်းယိင်း တေလႆႈပဵၼ်ၽူႈမၢၵ်ႈမီးဢမ်ႇႁၢင်ႉ တေပဵၼ်ၵူၼ်းၵူပ်ႉၵူႈဢၼ်လီတႄႉတႄႉ ၸၢတ်ႈပၢၼ်တေမၼ်ႈၵိုမ်း တေလႆႈႁပ်ႉဢုတ်ႉၸႃႇငိုၼ်းၶမ်း။ ပီဝူဝ်းၵူၼ်းၸၢႆး လႄႈ ပီပၢင်တၢႆးၼၢင်းယိင်း တေလီ ၸၢတ်ႈပၢၼ်တေမၼ်ႈၵိုမ်း တေလႆႈႁပ်ႉဢုတ်ႉၸႃႇငိုၼ်းၶမ်းမိူၼ်ၵၼ်။ ပီဝူဝ်းၵူၼ်းၸၢႆး လႄႈ ပီၼၵႃးၼၢင်းယိင်း တေလီတႄႉ ၸၢတ်ႈပၢၼ်တေမၼ်ႈၵိုမ်း ပဵၼ်ၵူႈဢၼ်မၢၵ်ႈမီး မီးၸၢတ်ႈပၢၼ်လီ။ ပီဝူဝ်းၵူၼ်းၸၢႆး လႄႈ ပီငူးၼၢင်းယိင်း လီပၢၼ်ၵၢင် တေမီးၸိုဝ်ႈသဵင်ငိုၼ်းၶမ်း ပေႃးၵိၼ်ပေႃးၸႂ်ႉ။ ပီဝူဝ်းၵူၼ်းၸၢႆး လႄႈ ပီမႃႉၼၢင်းယိင်း ပဵၼ်ၽူႈသထေး ပဵၼ်ၵူႈဢၼ်လီတႄႉ ၸၢတ်ႈပၢၼ်မၼ်ႈၵိုမ်း တေလႆႈႁပ်ႉဢုတ်ႉၸႃႇငိုၼ်းၶမ်း။ ပီဝူဝ်းၵူၼ်းၸၢႆး လႄႈ ပီပႄႉၼၢင်းယိင်း ဢမ်ႇပေႃးၵႃႈႁိုဝ် ႁႃၵိၼ်ယၢပ်ႇ။ ပီဝူဝ်းၵူၼ်းၸၢႆး လႄႈ ပီလိင်းၼၢင်းယိင်း ၸၢတ်ႈလီပၢၼ်ၵၢင် တေလႆႈၵႆႉလႄႈ ၵဵပ်းဢွမ်တွမ်ၸုၶႅၼ်ႇၼႃႇ ၼႃႈႁိူၼ်း ၸင်ႇၵွႆႈယူႇလွတ်ႈမိူၼ်ပိူၼ်ႈ။ ပီဝူဝ်းၵူၼ်းၸၢႆး လႄႈ ပီၵႆႇၼၢင်းယိင်း ဢမ်ႇပေႃးၵႃႈႁိုဝ် ပေႃးဢမ်ႇၽွမ်ႉၵၼ် တေယၢပ်ႇၽိုတ်ႇ တေလီပၢၼ်ၵၢင်။ ပီဝူဝ်းၵူၼ်းၸၢႆး လႄႈ ပီမႃၼၢင်းယိင်း ပဵၼ်ၵူႈတီႈလီတႄႉ တေႁဵတ်းၼႃႈၵၢၼ်သင်ၵေႃႈလီ တေမီးဢူၺ်းလီၼမ် လႄႈ လုၵ်ႈလၢင်းၵၢင်တဝ်ႈၼမ်။ ပီဝူဝ်းၵူၼ်းၸၢႆး လႄႈ ပီမူၼၢင်းယိင်း ဢမ်ႇပေႃးၵႃႈႁိုဝ် ယူႇၵၼ်ၵႂႃႇ တေႁိူဝ်ႉ လႄႈ ယၢပ်ႇၽိုတ်ႇၶၢတ်ႇငိုၼ်း။ ၵမ်းၼႆႉမႃးတူၺ်းၶိုၼ်းပီသိူဝ်။ ပီသိူဝ်ၵူၼ်းၸၢႆး လႄႈ ၼၢင်းယိင်း ၵိူတ်ႇပီၼူ ပေႃးၵူပ်ႉၵူႈလႄႈ တေပၢင်ၶႅၵ်ႇၸွမ်းၵၼ်ယဝ်ႉ တေလီပၢၼ်ၵၢင် တေလႆႈဢိုတ်းဢတ်းတုၵ်ႉၸႂ် မေးတေပေႉၵိၼ်ၽူဝ်။ ပီသိူဝ်ၵူၼ်းၸၢႆး လႄႈ ပီဝူဝ်းၼၢင်းယိင်း တေလႆႈပဵၼ်ၽူႈသထေး ပဵၼ်ၵူႈဢၼ်လီတႄႉ ၸၢတ်ႈပၢၼ်မၼ်ႈၵိုမ်း တေလႆႈႁပ်ႉဢုတ်ႉၸႃႇဢမူၺ်ႇ။ ပီသိူဝ်ၵူၼ်းၸၢႆး လႄႈ ပီသိူဝ်ၼၢင်းယိင်း မိူၼ်ၵၼ် ဢမ်ႇလီၶႃႈ ယူႇၵိၼ်ၵၼ်ယၢပ်ႇၽိုတ်ႇ ငိုၼ်းၶမ်းႁႃယၢပ်ႇ။ ပီသိူဝ်ၵူၼ်းၸၢႆး လႄႈ ပီပၢင်တၢႆးၼၢင်းယိင်း လီပၢၼ်ၵၢင် မီးတၢင်းသိူဝ်း လႄႈ တၢင်းတုၵ်ႉၶ ၶိုင်ႈၵၼ် တေႁိူဝ်ႉတင်းသွင်။ ပီသိူဝ်ၵူၼ်းၸၢႆးလႄႈ ပီၼၵႃးၼၢင်းယိင်း လီပုၼ်ႈၼိုင်ႈ။ သင်ၵူပ်ႉၵူႈယဝ်ႉ တေလႆႈၶၢႆႉၵႂႃႇယူႇတၢင်ႇတီႈ ၸင်ႇၵွႆႈၶိုၼ်ႈယႂ်ႇလႆႈ။ ပီသိူဝ်ၵူၼ်းၸၢႆးလႄႈ ပီငူးၼၢင်းယိင်း တေၸၢတ်ႈပၢၼ်တေလီ ၵူပ်ႉၵူႈတေမၼ်ႈၵိုမ်း တေလႆႈႁပ်ႉဢုတ်ႉၸႃႇဢမူၺ်ႇ။ ပီသိူဝ်ၵူၼ်းၸၢႆးလႄႈ ပီမႃႉၼၢင်းယိင်း တေမီးတၢင်းသိူဝ်းလႄႈ တၢင်းတုၵ်ႉၶ တေလႆႈႁိူဝ်ႉတင်းသွင်။ ပီသိူဝ်ၵူၼ်းၸၢႆးလႄႈ ပီပႄႉၼၢင်းယိင်း ပဵၼ်ၵူႈဢၼ်လီတႄႉ တေႁဵတ်းၼႃႈၵၢၼ်သင်ၵေႃႈ တေလီၶိုၼ်ႈယႂ်ႇ မီးဢူၺ်းလီၼမ်လႄႈ လုၵ်ႈလၢင်းၵၢင်တဝ်ႈၼမ်။ ပီသိူဝ်ၵူၼ်းၸၢႆးလႄႈ ပီလိင်းၼၢင်းယိင်း သိုပ်ႇၵႂႃႇ တေမီးဢုတ်ႉၸႃႇငိုၼ်းၶမ်း လုၵ်ႈလၢင်းၵၢင်တဝ်ႈၼမ်။ ပီသိူဝ်ၵူၼ်းၸၢႆးလႄႈ ပီၵႆႇၼၢင်းယိင်း လီတႄႉၶႃႈ တေႁဵတ်းၼႃႈၵၢၼ်သင်ၵေႃႈ ၶိုၼ်ႈယႂ်ႇ မီးငိုၼ်းၶမ်းတင်းၼမ်။ ပီသိူဝ်ၵူၼ်းၸၢႆးလႄႈ ပီမႃၼၢင်းယိင်း လီပၢၼ်ၵၢင် မီးတၢင်းသိူဝ်းလႄႈ တၢင်းတုၵ်ႉၶ ၶိုင်ႈၵၼ် တေႁိူဝ်ႉတင်းသွင်။ ပီသိူဝ်ၵူၼ်းၸၢႆးလႄႈ ပီမူၼၢင်းယိင်း လီတႄႉၶႃႈ တေႁဵတ်းၼႃႈၵၢၼ်သင်ၵေႃႈ ၶိုၼ်ႈယႂ်ႇ မီးငိုၼ်းၶမ်းၼမ်။ ၵမ်းၼႆႉ ပီပၢင်တၢႆး။ ပီပၢင်တၢႆးၵူၼ်းၸၢႆး ပေႃးလႆႈၵူပ်ႉၵူႈၸွမ်းၼၢင်းယိင်း ဢၼ်ၵိူတ်ႇပီၼူ ပေႃးလႆႈႁူပ်ႉၵူႈၵၼ် ယူႇၵိၼ်ၵၼ်ယဝ်ႉ တေပဵၼ်ၽူႈသထေး ပဵၼ်ၵူႈဢၼ်လီတႄႉတႄႉ ၸၢတ်ႈပၢၼ်တေမၼ်ႈၵိုမ်း လႆႈႁပ်ႉဢုတ်ႉၸႃႇဢမူၺ်ႇငိုၼ်းၶမ်း။ ပီပၢင်တၢႆးၵူၼ်းၸၢႆးလႄႈ ပီဝူဝ်းၼၢင်းယိင်း လီတႄႉ ၸၢတ်ႈပၢၼ်ၵူပ်ႉၵူႈမၼ်ႈၵိုမ်း တေလႆႈႁပ်ႉဢုတ်ႉၸႃႇငိုၼ်းၶမ်းတင်းၼမ် မိူၼ်ၵၼ်။ ပီပၢင်တၢႆးၵူၼ်းၸၢႆးလႄႈ ပီသိူဝ်ၼၢင်းယိင်း လီပၢၼ်ၵၢင် မီးတၢင်းသိူဝ်းလႄႈ တၢင်းတုၵ်ႉၶ ၶိုင်ႈၵၼ် တေလႆႈႁိူဝ်ႉတင်းသွင်။ ပီပၢင်တၢႆးၵူၼ်းၸၢႆးလႄႈ ပီပၢင်တၢႆးၼၢင်းယိင်း ဢမ်ႇၶဝ်ႈၵၼ်ၵႃႈႁိုဝ် တေၵႆႉပိတ်းမေႃးၵၼ် ၵူၺ်းၵႃႈ ၵၢၼ်ငိုၼ်းလီ။ ပီပၢင်တၢႆးၵူၼ်းၸၢႆးလႄႈ ပီၼၵႃးၼၢင်းယိင်း လီတႄႉ ၸၢတ်ႈပၢၼ်မၼ်ႈၵိုမ်း တေလႆႈႁပ်ႉဢုတ်ႉၸႃႇဢမူၺ်ႇ။ ပီပၢင်တၢႆးၵူၼ်းၸၢႆးလႄႈ ပီငူးၼၢင်းယိင်းၵေႃႈ တေလီတႄႉ တေႁဵတ်းၼႃႈၵၢၼ်သင်ၵေႃႈ ၶိုၼ်ႈယႂ်ႇ တေမီးငိုၼ်းၶမ်းတင်းၼမ်။ ပီပၢင်တၢႆးၵူၼ်းၸၢႆးလႄႈ ပီမႃႉၼၢင်းယိင်း တေလီတႄႉ တေပဵၼ်ၽူႈသထေး ပဵၼ်ၵူႈဢၼ်လီလႄႈ ၸၢတ်ႈပၢၼ်မၼ်ႈၵိုမ်း တေလႆႈႁပ်ႉဢမူၺ်ႇငိုၼ်းၶမ်းဢုတ်ႉၸႃႇ။ ပီပၢင်တၢႆးၵူၼ်းၸၢႆးလႄႈ ပီပႄႉၼၢင်းယိင်း ဢမ်ႇပေႃးၵႃႈႁိုဝ် ႁႃၵိၼ်ၵၼ်ယၢပ်ႇၽိုတ်ႇ။ ပီပၢင်တၢႆးၵူၼ်းၸၢႆးလႄႈ ပီလိင်းၼၢင်းယိင်း တေလီတႄႉ တေမီးၽူႈယႂ်ႇၵမ်ႉထႅမ် ၸၢတ်ႈပၢၼ်မၼ်ႈၵိုမ်း ဢမ်ႇလႆႈမႆႈၸႂ်။ ပီပၢင်တၢႆးၵူၼ်းၸၢႆးလႄႈ ပီၵႆႇၼၢင်းယိင်း တေမီးၵူၼ်းၸွႆႈထႅမ်ယူႇတႃႇသေႇ။ ပီပၢင်တၢႆးၵူၼ်းၸၢႆးလႄႈ ပီမႃၼၢင်းယိင်း ပေႃးႁဵတ်းၼႃႈၵၢၼ်တီႈလုမ်း တေပၼ်ၽွၼ်းလီ တေမီးငိုၼ်းၶမ်းလႄႈ မီးၸိုဝ်ႈသဵင်။ ပီပၢင်တၢႆးၵူၼ်းၸၢႆးလႄႈ ပီမူၼၢင်းယိင်း ဢမ်ႇၵႃႈႁိုဝ် တေႁိူဝ်ႉလႄႈ ယၢပ်ႇၽိုတ်ႇၸွမ်း လႄႈ တေလႆႈႁႃငိုၼ်းမႃး ဢမ်ႇပေႃးၸႂ်ႉပေႃးၵိၼ် ၸႂ်ႉငိုၼ်းပူၼ်ႉတူဝ်။ လႄႈ ၵမ်းၼႆႉ မႃးတူၺ်းပီၼၵႃး။ ပီၼၵႃးၵူၼ်းၸၢႆး မိူဝ်ႈၵူပ်ႉၵူႈၸွမ်းၼၢင်းယိင်း ဢၼ်ၵိူတ်ႇပီၼူ ဝႃႈတေလီတႄႉ မီးငိုၼ်းၶမ်းတင်းၼမ် လိူဝ်ၵိၼ်လိူဝ်ၸႂ်ႉ။ ပီၼၵႃးၵူၼ်းၸၢႆးလႄႈ ပီဝူဝ်းၼၢင်းယိင်း တေမီးၵူၼ်းၸွႆႈထႅမ် ဢမ်ႇမီးလွင်ႈယၢပ်ႇ ၼႂ်းလွင်ႈႁဵတ်းၼႃႈၵၢၼ်။ ပီၼၵႃးၵူၼ်းၸၢႆးလႄႈ ပီသိူဝ်ၼၢင်းယိင်း ပေႃးၵူပ်ႉၵူႈၵၼ်ယဝ်ႉ တေလႆႈၶၢႆႉၵႂႃႇယူႇတၢင်ႇတီႈ ၸင်ႇၵွႆႈမၢၵ်ႈမီးၶိုၼ်ႈယႂ်ႇလႆႈ။ ပီၼၵႃးၵူၼ်းၸၢႆးလႄႈ ပီပၢင်တၢႆးၼၢင်းယိင်း တေမီးၽူႈၵူၼ်းၸွႆႈထႅမ် ဢမ်ႇယၢပ်ႇၽိုတ်ႇ ၼႂ်းလွင်ႈႁဵတ်းႁႃၵၢၼ်ၵိၼ်ၵၢၼ် လႄႈ ၵၢၼ်ယူႇၵူႈၵၼ်။ ပီၼၵႃးၵူၼ်းၸၢႆးလႄႈ ပီၼၵႃးၼၢင်းယိင်း လီတႄႉ တေႁဵတ်းၼႃႈၵၢၼ်သင်ၵေႃႈ မၢၵ်ႈမီး မီးငိုၼ်းၶမ်းၼမ်။ ပီၼၵႃးၵူၼ်းၸၢႆးလႄႈ ပီငူးၼၢင်းယိင်း ဢမ်ႇလီၶႃႈ မီးငိုၼ်းၵူၺ်း ႁႃတၢင်းသိူဝ်းဢမ်ႇပေႃးလႆႈ။ ပီၼၵႃးၵူၼ်းၸၢႆးလႄႈ ပီမႃႉ လီတႄႉ တေႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇ မီးငိုၼ်းၶမ်းၼမ်။ ပီၼၵႃးၵူၼ်းၸၢႆးလႄႈ ပီပႄႉၼၢင်းယိင်း လီတႄႉ ပေႃးႁဵတ်းၼႃႈၵၢၼ်တီႈလုမ်း တေပၼ်ၽွၼ်း တေၶိုၼ်ႈယႂ်ႇ။ ပီၼၵႃးၵူၼ်းၸၢႆးလႄႈ ပီလိင်းၼၢင်းယိင်း လီပၢၼ်ၵၢင် ယူႇၵၼ်မိူၼ်ဢူၺ်းၵေႃႉ မီးတၢင်းသိူဝ်းပၢၼ်ၵၢင်။ ပီၼၵႃးၵူၼ်းၸၢႆးလႄႈ ပီၵႆႇၼၢင်းယိင်း ပဵၼ်ၵူႈဢၼ်လီ ႁဵတ်းၼႃႈၵၢၼ်ၵေႃႈလီ တေမီးဢူၺ်းလီလႄႈ လုၵ်ႈလၢင်းၼမ်။ ပီၼၵႃးၵူၼ်းၸၢႆးလႄႈ ပီမႃၼၢင်းယိင်း ဢမ်ႇပေႃးၵႃႈႁိုဝ် တေႁႃၵိၼ်ယၢပ်ႇ။ ပီၼၵႃးၵူၼ်းၸၢႆးလႄႈ ပီမူၼၢင်းယိင်း ဢမ်ႇပေႃးလီ မေႃၸၢင်ႈမဝ်းၵႂၢင်။ ပီငူးၵူၼ်းၸၢႆးလႄႈ ပီၼူၼၢင်းယိင်း ပေႃးမီးၼႃႈႁိူၼ်းၸွမ်းၵၼ် ၸႂ်ႉၸၢတ်ႈပၢၼ်ယူႇၸွမ်းၵၼ်ယဝ်ႉ လီပၢၼ်ၵၢင် ၵူၺ်းတေဢိုတ်းဢတ်းတုၵ်ႉၸႂ် မေးတေပေႉၵိၼ်ၽူဝ်။ ပီငူးၵူၼ်းၸၢႆးလႄႈ ပီဝူဝ်းၼၢင်းယိင်း ၵူႈၼႆႉတေလီတႄႉ ႁဵတ်းၼႃႈႁိူၼ်းသင်ၵေႃႈတေလီ မီးဢူၺ်းလီၼမ် လႄႈ လုၵ်ႈလၢင်းၵၢင်တဝ်ႈၼမ်။ ပီငူးၵူၼ်းၸၢႆးလႄႈ ပီသိူဝ်ၼၢင်းယိင်း လီတႄႉ ၸၢတ်ႈပၢၼ်ၵူပ်ႉၵူႈမၼ်ႈၵိုမ်း တေလႆႈမီးဢုၵ်ႉၸႃႇဢမူၺ်ႇ။ ပီငူးၵူၼ်းၸၢႆးလႄႈ ပီပၢင်တၢႆးၼၢင်းယိင်း လီပၢၼ်ၵၢင် ၵမ်ႉသိူဝ်းၵမ်ႉတုၵ်ႉ လႅၵ်ႈၵၼ်ၵႂႃႇမႃး။ ပီငူးၵူၼ်းၸၢႆးလႄႈ ပီၼၵႃးၼၢင်းယိင်း လီတႄႉ သင်ႁဵတ်းၼႃႈၵၢၼ်တီႈလုမ်း တေၶိုၼ်ႈယႂ်ႇ။ ပီငူးၵူၼ်းၸၢႆးလႄႈ ပီငူးၼၢင်းယိင်း ဢမ်ႇပေႃးၵႃႈႁိုဝ် ႁိူဝ်ႉတႃႇသေႇ ႁိူဝ်ႉတႃႇၵၢၼ်ၶၢတ်ႇငိုၼ်း။ ပီငူးၵူၼ်းၸၢႆးလႄႈ ပီမႃႉ ဢမ်ႇပေႃးလီ ယူႇၵၼ် တေႁႃငိုၼ်းဢမ်ႇယူႇ တေၵႆႉၶၢတ်ႇငိုၼ်းယူႇတႃႇသေႇ။ ပီငူးၵူၼ်းၸၢႆးလႄႈ ပီပႄႉၼၢင်းယိင်း မီးၵူၼ်းၵမ်ႉထႅမ် ၸွႆႈထႅမ် ဢမ်ႇယၢပ်ႇၼႂ်းလွင်ႈၼႃႈၵၢၼ်။ ပီငူးၵူၼ်းၸၢႆးလႄႈ ပီလိင်းၼၢင်းယိင်း လီတႄႉ မီးၽူႈယႂ်ႇတူၺ်းထိုင် ၸၢတ်ႈပၢၼ်မၼ်ႈၵိုမ်း ဢမ်ႇမီးလွင်ႈမႆႈၸႂ်သင်။ ပီငူးၵူၼ်းၸၢႆးလႄႈ ပီၵႆႇၼၢင်းယိင်း ယူႇၵၼ်လီတႄႉတႄႉ တေႁဵတ်းၼႃႈၵၢၼ်သင်ၵေႃႈ ၶိုၼ်ႈယႂ်ႇ မီးလၢပ်ႈ မီးငိုၼ်းၶမ်းၼမ်။ ပီငူးၵူၼ်းၸၢႆးလႄႈ ပီမႃၼၢင်းယိင်း ပဵၼ်ၵူႈဢၼ်လီတႄႉ ၼႃႈၵၢၼ် တေႁဵတ်းၼႃႈၵၢၼ်သင်ၵေႃႈလီ မီးဢူၺ်းလီၼမ်လႄႈ လုၵ်ႈလၢင်းၵၢင်တဝ်ႈၼမ်။ ပီငူးၵူၼ်းၸၢႆးလႄႈ ပီမူၼၢင်းယိင်း ပဵၼ်ၽူႈသထေး ပဵၼ်ၵူႈဢၼ်လီတႄႉ ၸၢတ်ႈပၢၼ်မၼ်ႈၵိုမ်း တေလႆႈႁပ်ႉဢုၵ်ႉၸႃႇဢမူၺ်ႇ ငိုၼ်းၶမ်းဢမ်ႇၽၢတ်ႇ။ ပုၼ်ႈတႃႇၵူၼ်းၵိူတ်ႇပီမႃႉ ၵူၼ်းၸၢႆးဢၼ်ၵိူတ်ႇပီမႃႉလႄႈ ပေႃးၵူပ်ႉၵူႈၸွမ်းၼၢင်းယိင်းဢၼ်ၵိူတ်ႇပီၼူ ပေႃးမီးၼႃႈႁိူၼ်းယူႇၵိၼ်ၵၼ်ယဝ်ႉ ၵေႃႈတေလီပၢၼ်ၵၢင် မီးတၢင်းသိူဝ်းလႄႈတၢင်းတုၵ်ႉ တင်းတေလႆႈႁိူဝ်ႉတင်းသွင်။ ပီမႃႉၵူၼ်းၸၢႆးလႄႈ ပီဝူဝ်းၼၢင်းယိင်း တေပဵၼ်သထေး ပဵၼ်ၵူႈဢၼ်လီတႄႉ ၸၢတ်ႈပၢၼ်တေမၼ်ႈၵိုမ်း လႆႈႁပ်ႉဢုၵ်ႉၸႃႇဢမူၺ်ႇ။ ပီမႃႉၵူၼ်းၸၢႆးလႄႈ ပီသိူဝ်ၼၢင်းယိင်း လီတႄႉၶႃႈ တေႁဵတ်းၼႃႈၵၢၼ်သင် ၵေႃႈတေပၼ်ၽွၼ်း မီးငိုၼ်းၶမ်းတင်းၼမ်။ ပီမႃႉၵူၼ်းၸၢႆးလႄႈ ပီပၢင်တၢႆးၼၢင်းယိင်း လီတႄႉတႄႉ တေႁဵတ်းၼႃႈၵၢၼ်သင်ၵေႃႈ မီးၽွၼ်း မီးငိုၼ်းၶမ်းတင်းၼမ်။ ပီမႃႉၵူၼ်းၸၢႆးလႄႈ ပီၼၵႃးၼၢင်းယိင်း တေမီးသရေႇၸိုဝ်ႈသဵင်ၵူၺ်း မိူဝ်ႈတႄႇတေလႆႈယၢပ်ႇဢွၼ်တၢင်း။ ပီမႃႉၵူၼ်းၸၢႆးလႄႈ ပီငူးၼၢင်းယိင်း မီးၽူႈၵူၼ်းၸွႆႈထႅမ် ဢမ်ႇယၢပ်ႇလွင်ႈႁဵတ်းႁႃၵိၼ်။ ပီမႃႉၵူၼ်းၸၢႆးလႄႈ ပီမႃႉၼၢင်းယိင်း တေဢမ်ႇလီၶႃႈ ၶၢတ်ႇငိုၼ်း ႁႃၵိၼ်ယၢပ်ႇ။ ပီမႃႉၵူၼ်းၸၢႆးလႄႈ ပီပႄႉၼၢင်းယိင်း ဢမ်ႇလီ လၢႆးလႆႈဢမ်ႇပေႃး လၢႆးၸၢႆႇ ၸႂ်ႉငိုၼ်းပူၼ်ႉတူဝ် လႆႈမႆႈၸႂ်ၵူႈၶၢဝ်းယၢမ်း။ ပီမႃႉၵူၼ်းၸၢႆးလႄႈ ပီလိင်းၼၢင်းယိင်း ဢမ်ႇလီ ၽူဝ်ၵႂႃႇတၢင်းၼိုင်ႈ မေးၵႂႃႇတၢင်းၼိုင်ႈ ဢမ်ႇၶတ်းၸႂ်။ ပီမႃႉၵူၼ်းၸၢႆးလႄႈ ပီၵႆႇၼၢင်းယိင်း တေမီးၽူႈယႂ်ႇၵမ်ႉထႅမ် ၸွႆႈထႅမ် ၸၢတ်ႈပၢၼ်မီးတၢင်းသိူဝ်း ဢမ်ႇမီးလွင်ႈမႆႈၸႂ်။ ပီမႃႉၵူၼ်းၸၢႆးလႄႈ ပီမႃၼၢင်းယိင်း ဢမ်ႇပေႃးၵႃႈႁိုဝ် ႁႃၵိၼ်ယၢပ်ႇ။ ပီမႃႉၵူၼ်းၸၢႆးလႄႈ ပီမူၼၢင်းယိင်း လီပၢၼ်ၵၢင် မီးသရေႇၸိုဝ်ႈသဵင်ၵူၺ်း ပေႃးမီးပေႃးၵိၼ်ၼၼ်ႉၵူၺ်း။ ၵမ်းၼႆႉမႃးတူၺ်းပီပႄႉ။ ပီပႄႉၵူၼ်းၸၢႆး ပေႃးၵူပ်ႉၵူႈၸွမ်းၼၢင်းယိင်းပီၼူ မိူဝ်ႈယူႇၵိၼ်ၵၼ်ယဝ်ႉ တေလီပၢၼ်ၵၢင် ပေႃးမီးပေႃးၵိၼ် ဢမ်ႇထိုင်တီႈၽၢၼ်။ ပီပႄႉၵူၼ်းၸၢႆးလႄႈ ပီဝူဝ်းၼၢင်းယိင်း တေပဵၼ်သထေး ပဵၼ်ၵူႈဢၼ်လီတႄႉ ၸၢတ်ႈပၢၼ်မၼ်ႈၵိုမ်း တေမီးဢမူၺ်ႇငိုၼ်းၶမ်း။ ပီပႄႉၵူၼ်းၸၢႆးလႄႈ ပီသိူဝ်ၼၢင်းယိင်း ပဵၼ်ၵူႈတီႈလီ တေႁဵတ်းၼႃႈၵၢၼ်သင်ၵေႃႈတေလီ တေမီးဢူၺ်းလီၼမ် လႄႈ လုၵ်ႈလၢင်းၵၢင်တဝ်ႈၼမ်ယူႇယဝ်ႉ။ ပီပႄႉၵူၼ်းၸၢႆးလႄႈ ပီပၢင်တၢႆးၼၢင်းယိင်း ဢမ်ႇၵႃႈႁိုဝ် ႁႃၵိၼ်ယၢပ်ႇ။ ပီပႄႉၵူၼ်းၸၢႆးလႄႈ ပီၼၵႃးၼၢင်းယိင်း ၵူပ်ႉၵူႈယဝ်ႉ သင်ၶၢႆႉၵႂႃႇယူႇတၢင်ႇတီႈ ၸွင်ႇတေၶိုၼ်ႈယႂ်ႇလႆႈ။ ပီပႄႉၵူၼ်းၸၢႆး လႄႈ ပီငူးၼၢင်းယိင်း တေတဵမ်ထူၼ်ႈလူၺ်ႈငိုၼ်းၶမ်း ၵူၺ်းတေမီးလွင်ႈတုၵ်ႉၸႂ်ယူႇတႃႇသေႇ။ ပီပႄႉၵူၼ်းၸၢႆး လႄႈ ပီမႃႉၼၢင်းယိင်း မိူဝ်ႈတႄႇယူႇၵိၼ်ၵၼ်လီ ၵူၺ်းပေႃးၵႄႇထဝ်ႈ တေမိူဝ်ႇၸၢၼ်ႈၵၼ်။ ပီပႄႉၵူၼ်းၸၢႆး လႄႈ ပီပႄႉၼၢင်းယိင်း ဢမ်ႇလီ ယူႇၵိၼ်ၵၼ်ယၢပ်ႇ ႁႃငိုၼ်းၶမ်းဢမ်ႇယူႇ။ ပီပႄႉၵူၼ်းၸၢႆး လႄႈ ပီလိင်းၼၢင်းယိင်း တေလႆႈပဵၼ်သထေး ပဵၼ်ၵူႈဢၼ်လီတႄႉ ၸၢတ်ႈပၢၼ်တေမၼ်ႈၵိုမ်း လႆႈႁပ်ႉဢုၵ်ႉၸႃႇဢမူၺ်ႇ။ ပီပႄႉၵူၼ်းၸၢႆး လႄႈ ပီၵႆႇၼၢင်းယိင်း လီတႄႉ ၸၢတ်ႈပၢၼ်ၵူပ်ႉၵူႈမၼ်ႈၵိုမ်း တေလႆႈႁပ်ႉဢမူၺ်ႇတင်းၼမ်။ ပီပႄႉၵူၼ်းၸၢႆး လႄႈ ပီမႃၼၢင်းယိင်း ႁႃၵိၼ်ယၢပ်ႇလႄႈ ပေႃးဢမ်ႇၵႆႉႁဵတ်းၵၢၼ်ႁႃၵိၼ် တေယၢပ်ႇၽိုတ်ႇ ဢမ်ႇမီးတီႈပိုင်ႈဢိင်။ ပီပႄႉၵူၼ်းၸၢႆး လႄႈ ပီမူၼၢင်းယိင်း တဵမ်ထူၼ်ႈလူၺ်ႈငိုၼ်းၶမ်း ၵူၺ်းတေမီးလွင်ႈတၢင်းတုၵ်ႉယူႇတႃႇသေႇ။ ၵမ်းၼႆႉ ပီလိင်းၶႃႈ။ ပီလိင်းၵူၼ်းၸၢႆး ပေႃးၵူပ်ႉၵူႈၸွမ်းၼၢင်းယိင်း ဢၼ်ၵိူတ်ႇပီၼူ ပေႃးၵူပ်ႉၵူႈယူႇၵိၼ်ၸွမ်းၵၼ် ပေႃးႁဵတ်းၼႃႈၵၢၼ်တီႈလုမ်း တေၶိုၼ်ႈယႂ်ႇ တေမၼ်ႈၵိုမ်း။ ပီလိင်းၵူၼ်းၸၢႆး လႄႈ ပီဝူဝ်းၼၢင်းယိင်း လီပၢၼ်ၵၢင် တေၵႆႉႁဵတ်းၵၢၼ် ၵဵပ်းဢွမ်ၶႅၼ်ႇၶႅၼ်ႇ ၼႃႈႁိူၼ်း ၸင်ႇၵွႆႈယူႇလွတ်ႈလႆႈ။ ပီလိင်းၵူၼ်းၸၢႆး လႄႈ ပီသိူဝ်ၼၢင်းယိင်း သိုပ်ႇၵႂႃႇ တေမီးဢုၵ်ႉၸႃႇငိုၼ်းၶမ်းၼမ် မီးလုၵ်ႈလၢင်းၼမ်။ ပီလိင်းၵူၼ်းၸၢႆး လႄႈ ပီပၢင်တၢႆးၼၢင်းယိင်း ၸႂ်ႉၸၢတ်ႈပၢၼ်ယူႇၵၼ်လီ တေမီးၽူႈယႂ်ႇၸွႆႈထႅမ် ၸၢတ်ႈပၢၼ်မၼ်ႈၵိုမ်း ဢမ်ႇမီးလွင်ႈမႆႈၸႂ်။ ပီလိင်းၵူၼ်းၸၢႆး လႄႈ ပီၼၵႃးၼၢင်းယိင်း လီပၢၼ်ၵၢင် ယူႇၵၼ်မိူၼ်ဢူၺ်းၵေႃႉ မီးတၢင်းသိူဝ်းပၢၼ်ၵၢင်။ ပီလိင်းၵူၼ်းၸၢႆး လႄႈ ပီငူးၼၢင်းယိင်း လီတႄႉ တေႁဵတ်းၼႃႈၵၢၼ်သင်ၵေႃႈ ၶိုၼ်ႈယႂ်ႇ မီးငိုၼ်းၶမ်းၼမ်။ ပီလိင်းၵူၼ်းၸၢႆး လႄႈ ပီမႃႉၼၢင်းယိင်း လီပၢၼ်ၵၢင် ယူႇၵႂႃႇႁိုင်ႁိုင် တေဢိမ်ႇၸၢၼ်ႈၵၼ်။ ပီလိင်းၵူၼ်းၸၢႆး လႄႈ ပီပႄႉၼၢင်းယိင်း လီတႄႉ တေႁဵတ်းၼႃႈၵၢၼ်သင်ၵေႃႈ ပၼ်ဢၵျူဝ်း မီးၽွၼ်းလီ မီးငိုၼ်းၶမ်းၼမ်ယူႇယဝ်ႉ။ ပီလိင်းၵူၼ်းၸၢႆး လႄႈ ပီလိင်းၼၢင်းယိင်း လီပၢၼ်ၵၢင် ၵူၺ်းပေႃးယူႇၵႂႃႇႁိုင်ႁိုင် တေမေႃဢိမ်ႇၸၢၼ်ႈၵၼ်လႆႈ။ ပီလိင်းၵူၼ်းၸၢႆး လႄႈ ပီၵႆႇၼၢင်းယိင်း တေပဵၼ်ၽူႈသထေး ပဵၼ်ၵူႈဢၼ်လီတႄႉ ၸၢတ်ႈပၢၼ်မၼ်ႈၵိုမ်း တေလႆႈႁပ်ႉဢုၵ်ႉၸႃႇဢမူၺ်ႇ လႄႈ ပီလိင်းၵူၼ်းၸၢႆး ပီမႃႉၼၢင်းယိင်း လီပၢၼ်ၵၢင် ၵူၺ်းပေႃးဢမ်ႇၶတ်းၸႂ် တေႁဵတ်းႁႂ်ႈၸၢတ်ႈပၢၼ်တူၵ်းတႅမ်ႇ။ ပီလိင်းၵူၼ်းၸၢႆး လႄႈ ပီမူၼၢင်းယိင်း ပဵၼ်ၵူႈဢၼ်လီ ဢမ်ႇဝႃႈတေႁဵတ်းသၢင်ႈၼႃႈၵၢၼ်သင်ၵေႃႈ တေလီ မီးဢူၺ်းလီၼမ် လႄႈ လုၵ်ႈလၢင်းၵၢင်တဝ်ႈၼမ်ယူႇယဝ်ႉ။ ၵမ်းၼႆႉ ပီၵႆႇ ပီၵႆႇၵူၼ်းၸၢႆး ပေႃးၵူပ်ႉၵူႈၸွမ်းၼၢင်းယိင်း ဢၼ်ၵိူတ်ႇပီၼူ ပေႃးၵူပ်ႉၵူႈယူႇၵိၼ်ၸွမ်းၵၼ်ယဝ်ႉ မိူဝ်ႈတႄႇ တေလႆႈၶၢႆႉၵႂႃႇယူႇတၢင်ႇတီႈ ၸင်ႇၵွႆႈမၢၵ်ႈမီးၶိုၼ်ႈယႂ်ႇလႆႈ။ ပီၵႆႇၵူၼ်းၸၢႆး လႄႈ ပီဝူဝ်းၼၢင်းယိင်းၵေႃႈ တေလီပၢၼ်ၵၢင် ၵူၺ်းပေႃးဢမ်ႇၽွမ်ႉၵၼ်သေ ႁဵတ်းသၢင်ႈၼႃႈၵၢၼ် တေလႆႈမီးလွင်ႈယၢပ်ႇၽိုတ်ႇယူႇယဝ်ႉ။ ပီၵႆႇၵူၼ်းၸၢႆး လႄႈ ပီသိူဝ်ၼၢင်းယိင်း လီတႄႉၶႃႈ။ ၸၢတ်ႈပၢၼ်ၵူပ်ႉၵူႈမၼ်ႈၵိုမ်း တေပဵၼ်ၵူႈဢၼ်မၢၵ်ႈမီး မီးၸၢတ်ႈပၢၼ်ယူႇလီ။ ပီၵႆႇၵူၼ်းၸၢႆး လႄႈ ပီပၢင်တၢႆးၼၢင်းယိင်း တေလႆႈပဵၼ်သထေး ပဵၼ်ၵူႈဢၼ်လီတႄႉထႅင်ႈၵူႈၼိုင်ႈ။ ၸၢတ်ႈပၢၼ်မၼ်ႈၵိုမ်း တေလႆႈႁပ်ႉဢုၵ်ႉၸႃႇဢမူၺ်ႇ။ ပီၵႆႇၵူၼ်းၸၢႆး လႄႈ ပီၼၵႃးၼၢင်းယိင်း လီတႄႉၶႃႈ။ ၸၢတ်ႈပၢၼ်ၵူပ်ႉၵူႈမၼ်ႈၵိုမ်း တေလႆႈႁပ်ႉဢုၵ်ႉၸႃႇဢမူၺ်ႇ။ ပီၵႆႇၵူၼ်းၸၢႆး လႄႈ ပီငူးၼၢင်းယိင်း တေပဵၼ်ၽူႈသထေးလီတႄႉ ၸၢတ်ႈပၢၼ်တေမၼ်ႈၵိုမ်း တေလႆႈႁပ်ႉဢမူၺ်ႇမိူၼ်ၵၼ်။ ပီၵႆႇၵူၼ်းၸၢႆး လႄႈ ပီမႃႉၼၢင်းယိင်း မီးဢုၵ်ႉၸႃႇငိုၼ်းၶမ်းတင်းၼမ် ၵူၺ်းယူႇၵႂႃႇယူႇမႃး တေမီးတၢင်းတုၵ်ႉၶၶဝ်ႈမႃးလႆႈ။ ပီၵႆႇၵူၼ်းၸၢႆး လႄႈ ပီပႄႉၼၢင်းယိင်း လီပၢၼ်ၵၢင် ၵူၺ်းတေဢိုတ်းဢတ်းတုၵ်ႉၸႂ် မေးတေပေႉၵိၼ်ၽူဝ်လႆႈ။ ပီၵႆႇၵူၼ်းၸၢႆး လႄႈ ပီလိင်းၼၢင်းယိင်း ပဵၼ်ၽူႈသထေးလီတႄႉ ပဵၼ်ၸၢတ်ႈပၢၼ်ၵူပ်ႉၵူႈလီတႄႉတႄႉ တေလႆႈႁပ်ႉဢုၵ်ႉၸႃႇဢမူၺ်ႇ။ ပီၵႆႇၵူၼ်းၸၢႆး လႄႈ ပီႈၵႆႇၼၢင်းယိင်း ဢမ်ႇလီၶႃႈ ယူႇၵၼ်ႁႃၵိၼ်ယၢပ်ႇ ငိုၼ်းၶမ်းဢမ်ႇယူႇ။ ပီႈၵႆႇၵူၼ်းၸၢႆး လႄႈ ပီမႃၼၢင်းယိင်း ပဵၼ်ၵူႈလီတႄႉ တေႁဵတ်းသၢင်ႈၼႃႈၵၢၼ်သင်ၵေႃႈလီ တေမီးဢူၺ်းလီၼမ် လႄႈ လုၵ်ႈလၢင်းၵၢင်တဝ်ႈၼမ်ယူႇယဝ်ႉ။ ပီၵႆႇၵူၼ်းၸၢႆး လႄႈ ပီမူၼၢင်းယိင်း ဢမ်ႇလီၵႃႈႁိုဝ် တေႁိူဝ်ႉႁႃၵိၼ် ၸွမ်းလွင်ႈႁဵတ်းၵၢၼ်။ ၵႂႃႇတူၺ်းပီမႃ ပီမႃၵူၼ်းၸၢႆး ပေႃးၵူပ်ႉၵူႈၸွမ်းၼၢင်းယိင်း ဢၼ်ၵိူတ်ႇပီၼူ ၼႃႈႁိူၼ်းၵူပ်ႉၵူႈတင်းသွင် ဝႃႈလီ သင်ၽၢႆႇလႂ်ၽၢႆႇၼိုင်ႈ ႁဵတ်းၼႃႈၵၢၼ်တီႈလုမ်း တေၶိုၼ်ႈယႂ်ႇလႆႈ။ ပီမႃၵူၼ်းၸၢႆး လႄႈ ပီဝူဝ်းၼၢင်းယိင်း ပဵၼ်ၵူႈတီႈလီတႄႉ ႁဵတ်းသၢင်ႈၼႃႈၵၢၼ်သင်ၵေႃႈလီ တေမီးဢူၺ်းလီ လႄႈ လုၵ်ႈလၢင်းၵၢင်တဝ်ႈၼမ်။ ပီမႃၵူၼ်းၸၢႆး လႄႈ ပီသိူဝ်ၼၢင်းယိင်း သွၼ်ႇဝႃႈ လီပၢၼ်ၵၢင် ပေႃးႁဵတ်းၼႃႈၵၢၼ်တီႈလုမ်း တေလီၶိုၼ်ႈယႂ်ႇ။ ပီမႃၵူၼ်းၸၢႆး လႄႈ ပီပၢင်တၢႆးၼၢင်းယိင်း ဢမ်ႇလီ ယူႇယူႇ ငိုၼ်းၶမ်းတေဢေႇလူင်း ၸၢတ်ႈပၢၼ်ၼႃႈႁိူၼ်း တေသုၵ်ႉယုင်ႈ သုၵ်ႉသုၵ်ႉလိပ်းလိပ်း။ ပီမႃၵူၼ်းၸၢႆး လႄႈ ပီၼၵႃးၼၢင်းယိင်း ဢမ်ႇပေႃးၵႃႈႁိုဝ် ႁႃၵိၼ်ယၢပ်ႇ။ ပီမႃၵူၼ်းၸၢႆး လႄႈ ပီငူးၼၢင်းယိင်း လီပၢၼ်ၵၢင် ၼႃႈႁိူၼ်းပေႃးၵိၼ်ပေႃးၸႂ်ႉ။ ပီမႃၵူၼ်းၸၢႆး လႄႈ ပီမႃႉၼၢင်းယိင်း လီတႄႉ ပဵၼ်ၵူႈဢၼ်မၢၵ်ႈမီး တေလႆႈႁပ်ႉဢုၵ်ႉၸႃႇဢမူၺ်ႇ။ ပီမႃၵူၼ်းၸၢႆး လႄႈ ပီပႄႉၼၢင်းယိင်း ႁႃၵိၼ်ယၢပ်ႇ တေလႆႈၶၢႆႉတီႈယူႇ ၸင်ႇၵွႆႈလီ။ ပီမႃၵူၼ်းၸၢႆး လႄႈ ပီလိင်းၼၢင်းယိင်း လီပၢၼ်ၵၢင် ၵေႃႉၼိုင်ႈ လႆႈၸႂ်ႁဵတ်းတူဝ်ပဵၼ်ႁူဝ်ၼႃႈ ႁဵတ်းႁႂ်ႈၼႃႈႁိူၼ်းတူၵ်းတႅမ်ႇ။ ပီမႃၵူၼ်းၸၢႆး လႄႈ ပီၵႆႇ လီတႄႉၶႃႈ တေမီးၽူႈယႂ်ႇၸွႆႈထႅမ် ဢမ်ႇမီးလွင်ႈယၢပ်ႇၸႂ် မီးလွင်ႈမၼ်ႈၵိုမ်း။ ပီမႃၵူၼ်းၸၢႆး လႄႈ ပီမႃၼၢင်းယိင်း လီတႄႉၶႃႈ ပဵၼ်ၵူႈဢၼ်မၢၵ်ႈမီး လႆႈပုတ်ႈၸၢမ်ႇဢမူၺ်ႇ။ ပီမႃၵူၼ်းၸၢႆး လႄႈ ပီမူၼၢင်းယိင်း တေပဵၼ်ၽူႈသထေး ပဵၼ်ၵူႈဢၼ်လီတႄႉ ၸၢတ်ႈပၢၼ်မၼ်ႈၵိုမ်း လႆႈမီးဢုၵ်ႉၸႃႇငိုၼ်းၶမ်း လႆႈၸၢမ်ႇဢမူၺ်ႇ။ လႄႈ ၵူၼ်းၵိူတ်ႇပီမူ ၵူၼ်းၸၢႆးၵိူတ်ႇပီမူ ပေႃးၵူပ်ႉၵူႈၸွမ်းၼၢင်းယိင်း ဢၼ်ၵိူတ်ႇပီၼူ ပေႃးၵူပ်ႉၵူႈမီးၼႃႈႁိူၼ်းယူႇၵိၼ်ၵၼ်ယဝ်ႉ တေမီးသရေႇၼႃႈတႃ မဵဝ်းလဵဝ်ၵူၺ်း ပိုင်ႈဢိင်ၽႂ်ဢမ်ႇလႆႈ။ ပီမူၵူၼ်းၸၢႆး လႄႈ ပီဝူဝ်းၼၢင်းယိင်း ယၢပ်ႇလွင်ႈႁဵတ်းႁႃၵိၼ် ၶၢတ်ႇငိုၼ်းၶၢၼ်ၸႂ်။ ပီမူၵူၼ်းၸၢႆး လႄႈ ပီသိူဝ်ၼၢင်းယိင်း လီတႄႉၶႃႈ တေႁဵတ်းႁႃၵိၼ်သင်ၵေႃႈ တေၶိုၼ်ႈယႂ်ႇ မီးဢုၵ်ႉၸႃႇငိုၼ်းၶမ်း မီးဢုၵ်ႉၸႃႇဢမူၺ်ႇၼမ်။ ပီမူၵူၼ်းၸၢႆး လႄႈ ပီပၢင်တၢႆးၼၢင်းယိင်း ဢမ်ႇလီၵႃႈႁိုဝ် ႁႃၵိၼ်ယၢပ်ႇ။ ပီမူၵူၼ်းၸၢႆး လႄႈ ပီၼၵႃးၼၢင်းယိင်း ဢမ်ႇလီၵႃႈႁိုဝ် တေၵႂၢင်တင်းသွင်။ ပီမူၵူၼ်းၸၢႆး လႄႈ ပီငူးၼၢင်းယိင်း လီတႄႉၶႃႈ ၶတ်းၸႂ်ႁႃငိုၼ်းၶႅၼ်ႇတင်းသွင် ပေႃးႁဵတ်းၵႂႃႇ တိုၼ်းတေမီးဢုၵ်ႉၸႃႇငိုၼ်းၶမ်းၼမ်။ ပီမူၵူၼ်းၸၢႆး လႄႈ ပီမႃႉၼၢင်းယိင်း လီတႄႉၶႃႈ တေလႆႈႁပ်ႉပုတ်ႈၸၢမ်ႇဢမူၺ်ႇ ပေႃႈမႄႈတင်းသွင်ၽၢႆႇ။ ပီမူၵူၼ်းၸၢႆး လႄႈ ပီပႄႉၼၢင်းယိင်း လီတႄႉၶႃႈ ၽူႈယႂ်ႇတေတူၺ်းထိုင် ၸၢတ်ႈပၢၼ်တေဢမ်ႇမီးလွင်ႈမႆႈၸႂ်။ ပီမူၵူၼ်းၸၢႆး လႄႈ ပီလိင်းၼၢင်းယိင်း တေမီးဢုၵ်ႉၸႃႇငိုၼ်းၶမ်း ဢၼ်ၵိုင်ႇငၢမ်ႇ တေႁဵတ်းသၢင်ႈၼႃႈၵၢၼ်သင်ၵေႃႈ တေလီ မီးဢူၺ်းလီၼမ် လႄႈ လုၵ်ႈလၢင်းၵၢင်တဝ်ႈၼမ်ယူႇယဝ်ႉ။ ပီမူၵူၼ်းၸၢႆး လႄႈ ပီၵႆႇၼၢင်းယိင်း လီတႄႉ တေလႆႈပဵၼ်သထေး တေလႆႈသိုပ်ႇပုတ်ႈၸၢမ်ႇဢမူၺ်ႇတီႈပေႃႈမႄႈ။ ပီမူၵူၼ်းၸၢႆး လႄႈ ပီမႃၼၢင်းယိင်း လီပၢၼ်ၵၢင် ႁၵ်ႉၵၼ်လီ တေယူႇၵၼ်ထိုင်ၵႄႇထဝ်ႈ မီးလုၵ်ႈလၢင်းၼမ်။ ပီမူၵူၼ်းၸၢႆး လႄႈ ပီမူၼၢင်းယိင်း ႁၵ်ႉၵၼ်လီတႄႉ မေႃသင်ႇသွၼ်ၵႅတ်ႇၶႄလုၵ်ႈလၢင်း ႁႂ်ႈမီးၸိုဝ်ႈသဵင်လႆႈ တႃႇဝၼ်းမိူဝ်းၼႃႈ။ ဢေႃႈၶႃႈ ၼႆႉၵေႃႈပဵၼ်တင်းမူတ်း ဢၼ်ႁဝ်းၶႃႈလႆႈမႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶဝ်။ ၽႂ်ၵိူတ်ႇပီလႂ်ယဝ်ႉၵေႃႈ လႆႈၵူပ်ႉၵူႈၸွမ်းပီသင် ယႃႇလိုမ်းၶွမ်ႇမႅၼ်ႉဝႆႉတႂ်ႈၼႆႉသေၵမ်းၶႃႈ။ ၼႆႉၵေႃႈပဵၼ်ပုၼ်ႈၼိုင်ႈ လွင်ႈယုမ်ႇယမ် ၵူၺ်းႁဝ်းသင် ႁဝ်းဢမ်ႇႁဵတ်းၼႃႈၵၢၼ်သင်သေ မွင်းပႂ်ႉၵၢမ်ႇၸႃႇတႃႇ ဝႃႈႁဝ်းမီးၵၢမ်ႇၸႃႇတႃႇလီလႄႈ တေလႆႈလီ ဢၼ်ၼၼ်ႉၵေႃႈ တေပဵၼ်မႃးဢမ်ႇလႆႈၶႃႈ။ ဢၼ်လွင်ႈယႂ်ႇၵေႃႈ တေလႆႈၶတ်းၸႂ်ႁဵတ်းႁႃၵိၼ် ဢမ်ႇမီးၽႂ်လႂ်ယူႇလၢႆလၢႆသေ မီးငိုၼ်းမီးၶမ်းၶႃႈ။ ၼႆႉၵေႃႈ ႁႂ်ႈပွင်ႇၸႂ်ပၼ်ဢိတ်းၼိုင်ႈၶႃႈ။ ဢေႃႈၶႃႈ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းပၼ်ၶျွင်ႈယူႇထုပ်ႉႁဝ်းၶႃႈသေၵမ်း။ ပုၼ်ႈတႃႇတေမီးႁႅင်းၸႂ်ႁဵတ်း ၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ မႂ်ႇသုင်ၶႃႈ။